မႂ်ႇသုင် ပီႈၼွင်ႉတႆး လႄႈ ပီႈၼွင်ႉထႆး ၼႆႉၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 12 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 9 မူင်း 40 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄ ပီႈၼွင်ႉၽူႈပၼ်ႁႅင်း ႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸွႆႈပေႃႈမႄႈၵူၼ်းမိူင်း ဢဝ်ၶဝ်ႈၵၢပ်ႇ လႄႈ ပေႃႉၶဝ်ႈၼႂ်းၼႃး။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းရၶႅင်ႇ သွင်မူႇသွင်ၸုမ်း ႁူမ်ႈႁွမ်းပဵၼ်ၸုမ်းလဵဝ်ၵၼ်ယဝ်ႉ ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ငဝ်းလၢႆးၼႂ်းပိုၼ်ႉတီႈ ၶဵင်ႈၶႅင်လႄႈ ၵူၼ်းပၢႆႈၽေးသိုၵ်း တီႈၼမ်ႉတူႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇသၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉ ၵဵဝ်ႇၵပ်းလူၺ်ႈလွင်ႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၶႃႈ RCSS/SSA ၼႆႉၼေႃႈ ၸွႆႈပေႃႈမႄႈၵူၼ်းမိူင်း ဢဝ်ၶဝ်ႈၵၢပ်ႇလႄႈ ပေႃႉၶဝ်ႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းရၶႅင်ႇ AA သွင်မူႇသွင်ၸုမ်း ႁူမ်ႈႁွမ်းပဵၼ် ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ပဵၼ်ၸုမ်းလဵဝ်ၵၼ်ၼႆႉၼေႃႈ သွင်ၸုမ်း ႁူမ်ႈႁွမ်းၵၼ်ပဵၼ်ၸုမ်းလဵဝ်ၶႃႈ။ ယဝ်ႉၵေႃႈ ႁူဝ်ၶေႃႈၶၢဝ်ႇထီႉသၢမ် ငဝ်းလၢႆးၼႂ်းပိုၼ်ႉတီႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ယူႇၼႆႉၼေႃႈ ၵူၼ်းပၢႆႈၽေး တီႈၸႄႈဝဵင်းၼမ်ႉတူႈၶႃႈ ၸိုင်ႈတႆးပွတ်းႁွင်ႇ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵၢၼ်ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈ RCSS လႄႈ တပ်ႉသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းယဵၼ်ၵႂႃႇသေတႃႉၼႆႉၼေႃႈ ၵူၺ်းတိုၵ်ႉမီးၵၢၼ်ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇၼႆႉၼေႃႈ။ ၵွပ်ႈၼၼ် ၵူၼ်းပၢႆႈၽေးပၢင်တိုၵ်းၼႆႉၵေႃႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၵေႃႉသိုၵ်း ၵေႃႉႁၢၼ်ၼႆႉ တပ်ႉသိုၵ်းၸိုင်ႈတႆးၶႃႈ RCSS/SSA ၸွႆႈပေႃႈမႄႈၵူၼ်းမိူင်း ၵၢၼ်ႉၶဝ်ႈၵၢပ်ႇ လႄႈ ပေႃႉၶဝ်ႈၼႂ်းၼႃး။ မိူဝ်ႈဝႃး ဝၼ်းထီႉ 13 လိူၼ်ထူၼ်ႈ 12 2020 ၶႃႈ လိူၼ် 12 လွင်ႈ 14 ၶမ်ႈ ပီတႆးၵေႃႈ 2114 ၼီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႄႈ SSA လူင်းပိုၼ်ႉတီႈ ၸွႆႈပေႃႈမႄႈၵူၼ်းမိူင်းၼႆႉၼေႃႈ ၵၢၼ်ႉၶဝ်ႈၵၢပ်ႇ တီႈၼႂ်းၸႄႈဝဵင်းလၢႆးၶႃႈ လႄႈ ပေႃႉၶဝ်ႈၼႂ်းၼႃး ၸွႆႈၵူၼ်းမိူင်းၼႆႉၼေႃႈ တီႈၼႂ်းၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီ ပဵၼ်ၶၢဝ်ႇလီၼႆႉၼေႃႈ တႃႇပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶႃႈၼႆႉၼေႃႈ ဢမ်ႇဝႃႈယူႇဝႆႉပွတ်းႁွင်ႇ ဢမ်ႇဝႃႈယူႇဝႆႉပွတ်းၸၢၼ်း သင်ဝႃႈ လူဝ်ႇတၢင်းၸွႆႈထႅမ်ၼႆၵေႃႈ တုၵ်းယွၼ်းမႃးလႆႈတီႈ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ၵေႃႈတေၶတ်းၸႂ် ၸွႆႈထႅမ် ပေႃႈမႄႈၵူၼ်းမိူင်းၵႂႃႇ ၼင်ႇၵႃႈပွင်ပဵၼ်လႆႈၼၼ်ႉၼႆႉၼေႃႈ။ ၵူၺ်း လူဝ်ႇလႆႈတူၺ်းငဝ်းလၢႆးၼႂ်းပိုၼ်ႉတီႈသေၵွၼ်ႇၼႆႉၼေႃႈ။ သင်ဝႃႈငဝ်းလၢႆးၼႂ်းပိုၼ်ႉတီႈ ဢမ်ႇပေႃးၶႅမ်ႉလႅပ်ႈလီၼႆႉ ဢၼ်ၼႆႉၵေႃႈဝူၼ်ႉဝႃႈ ၵေႃႈတေၸွႆႈထႅမ်ဢမ်ႇလႆႈမိူၼ်ၵၼ်ၼႆႉၼေႃႈ။ သင်ဝႃႈငဝ်းလၢႆးၼႂ်းပိုၼ်ႉတီႈ ဢမ်ႇမီးသင်ၼႆၵေႃႈ တေၸွႆႈထႅမ်ပေႃႈမႄႈၵူၼ်းမိူင်းၵႂႃႇၼႆႉၼေႃႈ။ ၵူၼ်းသိုၵ်းၵေႃႈၸွႆႈၵူၼ်းမိူင်း ၵူၼ်းမိူင်းၵေႃႈၸွႆႈၵူၼ်းသိုၵ်းၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈၸွႆႈထႅမ်ၵၼ်ၼႆႉၼေႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၶႃႈ။ လူဝ်ႇလႆႈမေႃၸွႆႈထႅမ်ၵၼ် လူဝ်ႇလႆႈမေႃႁၵ်ႉၵၼ် ယဝ်ႉၵေႃႈ လူဝ်ႇလႆႈမေႃၽွမ်ႉႁူမ်ႈၵၼ်ၵႂႃႇၶႃႈ။ ၼင်ႇႁိုဝ်ဝၢၼ်ႈမိူင်းႁဝ်းၶႃႈ ပေႃးတေၶိုၼ်ႈယႂ်ႇမႂ်ႇသုင် ယဝ်ႉၵေႃႈ ၶိုတ်းတၼ်းပိူၼ်ႈၵႂႃႇ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းရၶႅင်ႇ AA သွင်ၸုမ်း ႁူမ်ႈႁွမ်းပဵၼ်ၸုမ်းလဵဝ်ၼႆႉၼေႃႈ။ ဢေႃႈၶႃႈ တပ်ႉသိုၵ်းရၶႅင်ႇ သွင်မူႇသွင်ၸုမ်းမႂ်ႇ NUPA လႄႈ AA တင်းသွင်ၸုမ်း မႃးလႆႈၸတ်းႁဵတ်းပၢင်ၵုမ်ဢုပ်ႇဢူဝ်း လွင်ႈၽွမ်ႉႁူမ်ႈၵၼ်သေ ၽၢႆႇ NUPA လႄႈ AA လႆႈပိုၼ်ၽၢဝ်ႇယႃႉပႅတ်ႈတပ်ႉသိုၵ်း NUPA AA သေယဝ်ႉ ဢဝ်ၶဝ်ႈႁူမ်ႈၵၼ် ပဵၼ်ၸုမ်းလဵဝ်ၵၼ်တင်း ULA လႄႈ AA။ ၵဵဝ်ႇလူၺ်ႈလွင်ႈၼႆႉသေ UNPA လႄႈ AA လႆႈပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 12 2020 ၼၼ်ႉဝႃႈ တင်ႈတႄႇပၢင်ၵုမ်ၽွမ်ႉႁူမ်ႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 12 2020 သေယဝ်ႉ ထိုင်မိူဝ်ႈဝၼ်းထီႉ 11 လိူၼ်ထူၼ်ႈ 12 2020 ၼႆႉ လႆႈၶႅပ်းၵၢင်ၸႂ် 99% လႆႈၸႂ်ယႃႉလူႉပႅတ်ႈ NUPA လႄႈ AA သေယဝ်ႉ ၽွမ်ႉႁူမ်ႈၵၼ် ပဵၼ်တပ်ႉသိုၵ်းလဵဝ်ၵၼ်တင်း ULA လႄႈ AA ၵႂႃႇ ဝႃႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈမႃးတူၺ်း လွင်ႈၽွမ်ႉႁူမ်ႈ ၸၢဝ်းၶိူဝ်းပိူၼ်ႈတႄႉ မိူၼ်ႁၢင်ႈငၢႆႈဝႆႉၼႆၼေႃႈ။ ပေႃးၶႃႈတေမႃးတူၺ်းၶိုၼ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS လႄႈ SSA ႁူမ်ႈတင်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆၼေႃႈ SSPP SSA ၼႆႉ မၼ်းမီးလွင်ႈတၢင်းယၢပ်ႇၽိုတ်ႇဝႆႉၼႆၼေႃႈ။ ၵွပ်ႈဝႃႈ လွင်ႈတၢင်းပဵၼ်ၸိူင်ႉႁိုဝ် ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇၵေႃႈ ယင်းတိုၵ်ႉဝူၼ်ႉၵႂၢင်ႈယူႇၼႆၼေႃႈ။ ႁဵတ်းသင်လႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈသေပွၵ်ႈၼႆၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆၼေႃႈ။ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်း ၸၢဝ်းၶိူဝ်းပိူၼ်ႈၽွမ်ႉႁူမ်ႈၵၼ် ဢၼ်ၼႆႉတေလႆႈဝႃႈ ငၢႆႈတႄႉတႄႉၶႃႈ။ ပေႃးၶႃႈတေမႃးတူၺ်းၶိုၼ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ သွင်မူႇသွင်ၸုမ်း ဢၼ်ၼႆႉတေလႆႈဝႃႈ ယၢပ်ႇတႄႉတႄႉၼႆၼေႃႈ။ ၶႃႈၵေႃႈမႃးၼင်ႈ မိူင်းၵဝ်းလီၼႆၼေႃႈ။ ပေႃးၶႃႈတေႁၼ်ဝႃႈ မိူင်းၵဝ်းလီၼၼ်ႉ ၵဝ်းလီတႂ်ႈလႄႈ ၵဝ်းလီၼိူဝ်ၼႆႉ ဢၼ်ၼႆႉတေလႆႈဝႃႈ ယႅၵ်ႈတူဝ်ၵႂႃႇပဵၼ်ၵေႃႉမိူင်းမိူင်းၼႆၼေႃႈ ဢမ်ႇလႆႈပဵၼ်မိူင်းလဵဝ်ၵၼ်ၶႃႈ။ ပွတ်းႁွင်ႇၵေႃႈယူႇႁင်းၵူၺ်းပွတ်းႁွင်ႇ ပွတ်းၸၢၼ်းၼႆၵေႃႈယူႇႁင်းၵူၺ်းပွတ်းၸၢၼ်းၼႆၼေႃႈ။ ဢၼ်ၼႆႉၶႃႈ လွင်ႈတၢင်းမၼ်းတႄႉၵေႃႈ ယွၼ်ႉဝႃႈဢမ်ႇၽွမ်ႉႁူမ်ႈၵၼ်လႆႈၼႆၼေႃႈ မၼ်းၵေႃႈပဵၼ်ၵႂႃႇၸိူင်ႉၼၼ်ၼႆၼေႃႈ။ ဢၼ်ၼႆႉၵေႃႈ ပေႃးၶႃႈမႃးတူၺ်းၸိူင်ႉၼႆၼႆ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ လီလႆႈမႆႈၸႂ်ယူႇမိူၼ်ၵၼ်ၼႆၼေႃႈ။ ၵေႃႈလႆႈပဵၼ်ၵႂႃႇပွတ်းႁွင်ႇပွတ်းၸၢၼ်း ပွတ်းတွၼ်ႈလႂ်ပွတ်းတွၼ်ႈၼၼ်ႉၼႆၼေႃႈ ယူႇၵဝ်ယူႇမႂ်း ဢၼ်ၼႆႉၶႃႈ ဢမ်ႇႁူမ်ႈမိုဝ်းၵၼ်လႆႈ ယဝ်ႉၵေႃႈ ဢမ်ႇပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆၼေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ်ယူႇမိူၼ်ၵၼ်ၶႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆၼေႃႈ။ ၵွပ်ႈဝႃႈတပ်ႉသိုၵ်းႁဝ်းၶႃႈဝၼ်းမိူဝ်ႈၼႆႉ ဢမ်ႇပႆႇၽွမ်ႉႁူမ်ႈၵၼ်လႆႈသေပွၵ်ႈၼႆၼေႃႈ။ ဢၼ်ၼႆႉၵေႃႈ မၼ်းၵူၼ်းမိူင်းႁဝ်းၶႃႈ ပီႈၼွင်ႉတႆးႁဝ်းၶႃႈၼႆၼေႃႈ ၵေႃႈမုင်ႈမွင်း ပႂ်ႉထွမ်ႇပႂ်ႉတူၺ်း ဝၼ်းၼၼ်ႉယူႇၼႆၼေႃႈ ၸွင်ႇတေမီးလႆႈၶႃႈႁႃႉၼႆ။ ဢၼ်ၼႆႉၵေႃႈ ႁဝ်းၶႃႈပႂ်ႉသိုပ်ႇတူၺ်းၵႂႃႇၸွမ်းၵၼ်ၼႆၼေႃႈ ဝႃႈတပ်ႉသိုၵ်းၸိုင်ႈတႆးႁဝ်းၶႃႈ သွင်မူႇသွင်ၸုမ်း တေႁူမ်ႈႁွမ်းၵၼ်လႆႈယူႇၶႃႈႁႃႉ ဢမ်ႇၼၼ် တေယူႇႁင်းၽႂ်ႁင်းမၼ်း မိူၼ်မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၵူၺ်းႁႃႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉသိုပ်ႇတူၺ်းၵႂႃႇၸွမ်းၵၼ်ၼႆၼေႃႈ ၸွင်ႇတေမိူၼ်ၼင်ႇ ပီႈၼွင်ႉ တပ်ႉသိုၵ်းယၶႅင်ႇၶဝ်ၶႃႈႁႃႉၼႆၼေႃႈ။ ဢၼ်ၼႆႉၵေႃႈ ပိူၼ်ႈယႃႉပႅတ်ႈတပ်ႉသိုၵ်း သွင်တပ်ႉသိုၵ်းသေလႄႈ မႃးႁူမ်ႈႁွမ်းပဵၼ်တပ်ႉသိုၵ်းဢၼ်လဵဝ်ၵူၺ်းၼႆၼေႃႈ။ ၼႆႉၵေႃႈ ဢမ်ႇႁူႉဝႃႈတေပဵၼ်ၶၢဝ်ႇလွင်ႈတႄႉ ႁိုဝ်ဝႃႈၶၢဝ်ႇပွမ် ဢၼ်ၼႆႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈမိူၼ်ၵၼ်ႁႃႉ။ ဢၼ်ၼႆႉၵေႃႈ တွင်ႈႁဝ်းၶႃႈ ပႂ်ႉထွမ်ႇတူၺ်းၶၢဝ်ႇၵႂႃႇၸွမ်းၵၼ်ထႅင်ႈၼႆၼေႃႈ ဝႃႈပဵၼ်ၶၢဝ်ႇတႄႉၵႃႈႁႃႉ ဢမ်ႇတႄႉၼႆၼေႃႈ။ သင်ပဵၼ်ၶၢဝ်ႇတႄႉၼႆၵေႃႈ တေလႆႈဝႃႈ ပိူၼ်ႈၽွမ်ႉႁူမ်ႈၵၼ်လႆႈဝႆးယဝ်ႉၵေႃႈ တေလႆႈဝႃႈပဵၼ်လွင်ႈၽွမ်ႉႁူမ်ႈတီႈလီငၢမ်းတႄႉတႄႉၼႆၼေႃႈ။ ၽွမ်ႉႁူမ်ႈၵၼ်လႆႈ ဢမ်ႇယၢပ်ႇၼႆၼေႃႈ ငၢႆႈ။ ဢၼ်ၼႆႉၵေႃႈ လီယွင်ႈဢၢမ်း ယဝ်ႉၵေႃႈ လီယုၵ်ႉယွင်ႈယူႇမိူၼ်ၵၼ်ၶႃႈ လွင်ႈၽွမ်ႉႁူမ်ႈပီႈၼွင်ႉ တပ်ႉသိုၵ်းယၶႅင်ႇၶဝ် AA လႄႈ တပ်ႉသိုၵ်း ULA ၼႆၼေႃႈ။ ၵူၺ်းႁဝ်းၶႃႈၵေႃႈ ဢမ်ႇပႆႇလၢမ်းၶၢတ်ႈလႆႈတႄႉတႄႉၼႆၼေႃႈ ဝႃႈၶၢဝ်ႇၼႆႉပဵၼ်ၶၢဝ်ႇတႄႉၶႃႈႁႃႉ ဢမ်ႇၼၼ်ပဵၼ်ၶၢဝ်ႇပွမ်ႁိုဝ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸင်ႇဝႃႈမႃးတီႈ ဝႅပ်ႉသၢႆႉၶွင် ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၼႆၵေႃႈ ပေႃးသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ငဝ်းလၢႆးၼႂ်းပိုၼ်ႉတီႈ တိုၵ်ႉၶဵင်ႈၶႅင်လႄႈ ၵူၼ်းမိူင်းပၢႆႈၽေးပၢင်တိုၵ်း တီႈၼမ်ႉတူႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ ၵူၼ်းပၢႆႈၽေးသိုၵ်း တီႈၼမ်ႉတူႈ ပႆႇၸၢင်ႈပွၵ်ႈၶိုၼ်းႁိူၼ်း ၼႂ်းပိုၼ်ႉတီႈတိုၵ်ႉမီးသိုၵ်းၶဵင်ႈၶႅင်တေႃႇၵၼ် ပႆႇၼိမ်သဝ်း။ မိူဝ်ႈဝႃး ဝၼ်းထီႉ 13 လိူၼ် 12 2020 ၶႃႈ ဝၢၼ်ႈၼႃးၵႅင်း ဢၼ်ပၢႆႈၽေးသိုၵ်းမႃးသွၼ်ႉဝႆႉ တီႈၵျွင်းမၢၼ်ႈၸၢမ် ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇၼၼ်ႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးၵၼ် ၵမ်ႈၽွင်ႈယဝ်ႉသေတႃႉ ၵူၼ်းဝၢၼ်ႈ မၢင်ဝၢၼ်ႈတႄႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းၼႃႇ တိုၵ်ႉၵိုတ်းဝႆႉ ႁူဝ်ၵူၼ်း 200 ပၢႆ ယွၼ်ႉပိူဝ်ႈၼႂ်းပိုၼ်ႉတီႈပႆႇၼိမ်သဝ်း။ လုင်းပႃႉၺၢၼ်ႇ ၵႅမ်ၶွမ်ႇမတီႇ ၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈၼမ်ႉတူႈ လၢတ်ႈဝႃႈ လႆႈငိၼ်းဝႃႈ ၵူၼ်းဝၢၼ်ႈ ၵုၼ်ၵျွင်း ၼႃးၵႅင်း ပဵင်းလူင် ၸိူဝ်းၼႆႉတႄႉ ပွၵ်ႈမိူဝ်းယဝ်ႉ ဝႃႈၼႆ။ ၵူၺ်းၵႃႈ မိူဝ်ႈၼႆႉ သမ်ႉမႃး သိုၵ်းသွင်ၸုမ်း မႃးၶႂ်ႈသုၵ်ႉသၵ်ႉဝႆႉ တၢင်းဝၢၼ်ႈၼႃးၵႅင်းၼႆသေ မီးၵူၼ်းပၢႆႈမႃးၶိုၼ်းယၢမ်းလဵဝ် ၵူၼ်းႁဝ်းၶႃႈ တိုၵ်ႉၵဵပ်းသဵၼ်ႈသၢႆမၢႆယူႇၶႃႈ။ မီးၵႃႈႁိုဝ် ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉ ဝႃႈၼႆ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ဢၼ်မႃးသွၼ်ႉဝႆႉ တီႈဝၢၼ်ႈပၢင်ၶႅမ်ၼၼ်ႉတႄႉ ၶိုၼ်းဢွၼ်ၵၼ်ပွၵ်ႈၶိုၼ်းႁိူၼ်းယေး ၽႂ်မၼ်းမူတ်းယဝ်ႉ ဝႃႈၼႆ။ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ RCSS/SSA လၢတ်ႈဝႃႈ မိူဝ်ႈၼႆႉ တၢင်းပွတ်းၼမ်ႉတူႈ သိုၵ်းႁဝ်းၶႃႈ တင်းၸုမ်းဢူၺ်းလီပွတ်းႁွင်ႇၶဝ် တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ယူႇၶႃႈ။ ပၢင်တိုၵ်းတႄႉ ယဵၼ်ဝႆႉ ပႆႇပဵၼ် ဝႃႈၼႆ။ ယၢမ်းလဵဝ် တီႈၵျွင်းမုၼ်ၸဝ်ႈမၢၼ်ႈၸၢမ်ၼၼ်ႉတႄႉ တိုၵ်ႉၵိုတ်းဝႆႉ ၵူၼ်းပၢႆႈၽေး ဝၢၼ်ႈပဵင်းလူင် ဝၢၼ်ႈၼႃးၵႅင်း ဝၢၼ်ႈၵုၼ်ၵျွင်း ဝၢၼ်ႈၼမ်ႉပၢႆႇ လႄႈ ဝၢၼ်ႈပဵင်းထွၼ် ႁူဝ်ၵူၼ်း 200 ပၢႆၼႆယဝ်ႉ။ ၵူၼ်းပၢႆႈၽေးသိုၵ်း ဢၼ်ၵိုတ်းတီႈၵျွင်းမၢၼ်ႈၸၢမ်ၼႆႉ ပႆႇၸၢင်ႈပွၵ်ႈႁိူၼ်းယေးၵၼ်မူတ်းၶႃႈ။ ၼႂ်းပိုၼ်ႉတီႈ တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ၸွမ်းသဵၼ်ႈတၢင်းၵႃး လႃႈသဵဝ်ႈ ၼမ်ႉတူႈ တႄႇဢဝ်ဝၢၼ်ႈပဵင်းလူင် ၺွင်ႇသွႆႈ ၼႃးမတ်ႉ ၸိူဝ်းၼႆႉယူႇ။ ပၢင်တိုၵ်းတႄႉ တေဢမ်ႇလႅပ်ႈ လူတ်းယွမ်းထၢင်ႇတႄႉ ၵူၼ်းပွတ်းမၢၼ်ႈၸၢမ် လၢတ်ႈၼႄၼင်ႇၼႆ။ တႄႇဢဝ်ဝၼ်းထီႉ 7 ၼႆႉမႃး သိုၵ်း RCSS တင်းသိုၵ်းလွႆတဢၢင်း TNLA တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP လႆႈပဵၼ်ပၢင်တိုၵ်းၵၼ် တင်းပွတ်းဢိူင်ႇၼမ်ႉတွင်ၵူင်း ဢိူင်ႇမၢၼ်ႈၸၢမ်သေ ၵူၼ်းဝၢၼ်ႈၼပ်ႉႁူဝ်ပၢၵ်ႇ လႆႈပၢႆႈယၢၼ်ႁိူၼ်းယေးၵၼ်ၼႆယဝ်ႉ။ ၼႂ်းၸႄႈဝဵင်းၼမ်ႉတူႈၼႆႉ မီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ၵႂႃႇမႃး မိူၼ်ၼင်ႇ သိုၵ်းလူင်ပွင်ၸိုင်ႈမၢၼ်ႈ TNLA၊ သိုၵ်းၶၢင် KIA၊ သိုၵ်း SSPP/SSA လႄႈ သိုၵ်း RCSS ၸိူဝ်းၼႆႉၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢိင်ဢဝ်တီႈ ၶၢဝ်ႇၶွင်ဝႅပ်ႉသၢႆႉ ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းပၢႆႈၽေး တီႈၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇၼႆႉၼေႃႈ ၵေႃႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆႉၵေႃႈ မီးယူႇ ႁူဝ်ၵူၼ်း 200 ပၢႆၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ တႄႉတႄႉဝႃႈဝႃႈၼႆႉၼေႃႈ။ ပေႃးဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉၶၢဝ်းၵတ်းၼေႃႈ ၵေႃႈတေၵတ်းတႄႉၶႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ၵေႃႈဝႃႈ သင်ဝႃႈ ဢမ်ႇမီးၽႃႈႁူမ်ႇၶူဝ်းၼွၼ်း ဢမ်ႇမီး ၶဝ်ႈပႃဢႃႁၢၼ်ၼႆႉၼႃႇ ၼႆႉၵေႃႈ တေလႆႈထူပ်းတၢင်းယၢပ်ႇၽိုတ်ႇၼႆႉၼေႃႈ။ ၵေႃႈဝႃႈ ၵႂႃႇယူႇဝႆႉတီႈ ၵျွင်းမုၼ်ၸဝ်ႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉတႆးၶႃႈ လၢႆဝၢၼ်ႈ ဢမ်ႇဝႃႈတေပဵၼ် ဝၢၼ်ႈပဵင်းလူင် ဝၢၼ်ႈၼႃးၵႄး ဝၢၼ်ႈၵုၼ်ၵျွင်း ဝၢၼ်ႈၼမ်ႉပၢႆႇၼႆႉလႄႈ ဝၢၼ်ႈပဵင်းထွၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ႁူမ်ႈႁူဝ်ၵူၼ်း 200 ပၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ လႆႈပၢႆႈၽေးပၢင်တိုၵ်းၼႆႉၼေႃႈ။ ၵေႃႈဝႃႈ ပၢင်တိုၵ်း ၼႂ်းၸႄႈဝဵင်းၼမ်ႉတူႈၼၼ်ႉ ပဵၼ်လၢႆဝၼ်းထပ်းၵၼ်ၼႆႉၼေႃႈ 3 ဝၼ်း ၵေႃႈဝႃႈလႆႈၶႃႈ။ တပ်ႉသိုၵ်းၸိုင်ႈတႆးၶႃႈ RCSS လႄႈ တပ်ႉသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP လႄႈ သိုၵ်းလွႆတဢၢင်း TNLA ႁူမ်ႈၵၼ်သေ ယိုဝ်းတပ်ႉသိုၵ်း RCSS တီႈ ၼႂ်းဝၢၼ်ႈၼႃးၵႄးၼႆႉၼေႃႈ တီႈၵျွင်းမုၼ်ၸဝ်ႈလႄႈ ၼႂ်းဝၢၼ်ႈၶႃႈ ၼင်ႇပီႈၼွင်ႉတႆးႁဝ်းၶႃႈ လႆႈႁူႉလႆႈႁၼ်ၵၼ်ၵႂႃႇၼၼ်ႉၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ် ပၢင်တိုၵ်းတႄႉ ဢမ်ႇမီးယဝ်ႉၼႆႉၼေႃႈ လႆႈယဵၼ်လူင်းၵႂႃႇၵူၺ်း။ သိုၵ်းဢူၺ်းလီပွတ်းႁွင်ႇလႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၵေႃႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼႆၼႆႉၼေႃႈ ငဝ်းလၢႆးၼႂ်းပိုၼ်ႉတီႈ ဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၶႃႈၼႃႈ။ ပီႈၼွင်ႉတႆးႁဝ်းၶႃႈ တေသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇၶၢဝ်ႇထွမ်ႇငၢဝ်း ၵႂႃႇၸွမ်းၵၼ်ၼႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။